မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸိူဝ်း ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 1 ပီ 2022 ၼႂ်းတွၼ်ႈဝၢႆးဝၼ်းၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈတၢင်းၵိၼ်တၢင်းယမ်ႉၼႆဢေႃႈ။ ပီႈၼွင်ႉႁဝ်းၶႃႈ မိူဝ်ႈလဵဝ်ၼႆႉ ၵူၼ်းႁဝ်းၼႆႉ ဢမ်ႇႁူႉဝႃႈတေၵိၼ်ဢီႈသင်ဢဝ်ဢႃႈ။ ဢီႈသင်ၵေႃႈ ၵႃႈၵႂႃႇသဵင်ႈမူတ်းၶႃႈ။ တီႈၼႂ်းမိူင်းထႆးၶႃႈၼေႃႈ တေဢွၼ်ပီႈၼွင်ႉၶႃႈ ၵႂႃႇတူၺ်းငဝ်းလၢႆးတီႈမိူင်းထႆး ႁဝ်းၶႃႈလႆႈငိၼ်းၶၢဝ်ႇဝႃႈ ၼိူဝ်ႉမူၵႃႈၼႆႉ ဢမ်ႇၸႂ်ႈဢလူဝ်ႇဝႆႉ ၵႃႈတႄႉၵႃႈဝႃႈ ၼႂ်းႁွပ်ႈ 50 ပီၶႃႈၼႃႇ ၼႂ်းၶၢဝ်းတၢင်း 50 ပီၼႆႉ ပီၼႆႉၼႆႉ ၵႃႈလိူဝ်သေပိူၼ်ႈမူတ်းၼႆၶႃႈဝႃႈၼႆ။ ၵမ်းၼႆႉ ပေႃးဝႃႈၼိူဝ်ႉမူၵႃႈယဝ်ႉ ဢမ်ႇၸႂ်ႈဢႃႈၼေႃႈ ပိူၼ်ႈၵေႃႈဢွၼ်ၵၼ်ၵႂႃႇႁႃသိုဝ်ႉၵိၼ် ဢၼ်ပဵၼ်ၼိူဝ်ႉၵႆႇ ၼိူဝ်ႉၵုင်ႈၼေႃႈ ၼိူဝ်ႉပႃမိုၵ်း ဢၼ်ပဵၼ်တၢင်းၵိၼ်ပၢင်ႇလၢႆႇ ၸိူဝ်းၼႆႉ တၢင်ႇတႅၼ်းႁႂ်ႈၼႆၶႃႈ။ ၵမ်းၼႆႉသမ်ႉ ဢၼ်ပဵၼ်တၢင်းၵိၼ်ပၢင်ႇလၢႆႇဝႃႈ ၵႆႇဝႃႈ ၸိူဝ်းၼႆႉၵေႃႈ ၶိုၼ်ႈထႅင်ႈၼႆၶႃႈဝႃႈၼႆ။ ဢွၼ်ၵၼ်ၶိုၼ်ႈၶႃႈၼေႃႈ ၶိုၼ်ႈၵႃႈၶိုၼ်ႈၶၼ်မၼ်းၼႆႉ ပေႇၸႂ်ပေႇၶေႃးၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်ၼႃႇ ၵူၼ်းႁဝ်းၶႃႈၼႆႉ ဢမ်ႇႁူႉတေၵိၼ်ဢီႈသင်ႁဝ်းၶႃႈၼႆႉ။ ၽွင်းယၢမ်းမိူဝ်ႈလဵဝ်ၼႆႉ ၵိၼ်ဢီႈသင်လီၶႃႈ ပီႈၼွင်ႉႁဝ်းၶႃႈ တႅမ်ႈၼႄမႃးပၼ်လႆႈတီႈၼႂ်းၶွမ်းမႅၼ်ႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ဝၼ်းထီႉ 9 လိူၼ်ထူၼ်ႈ 1 ပီ 2022 ၼႆႉၶႃႈဢေႃႈ တီႈၼႂ်းၵၢတ်ႇၶႃႈၼေႃႈ တီႈၼႂ်းၵၢတ်ႇ ဢၼ်ဝဵင်းၵဵင်းမႂ်ႇၶႃႈ ယူႇတီႈၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေလႄႈ ၵႂႃႇတူၺ်းငဝ်းလၢႆး တီႈဢၼ်ပိူၼ်ႈၶၢႆမူၶၢႆၵႆႇ ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ ဢၼ်ပဵၼ်မႄႈၵႃႉၶႃႈၼေႃႈ ၵေႃႈလၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉၶႃႈၼေႃႈ ဢမ်ႇၸႂ်ႈဝႃႈ မူၵူၺ်းတီႈမၼ်းၶိုၼ်ႈၼၼ်ႉၶႃႈၼႃႇၼေႃႈ မိူၼ်ၸိူင်ႉၼင်ႇၼိူဝ်ႉၵႆႇၸိူဝ်းၼႆႉၵေႃႈ ၵႃႈၶၼ်မၼ်းၼႆႉၶိုၼ်ႈမႃးထႅင်ႈ ၽတ်းၽဵင်ႇၶႃႈၼေႃႈ 1 ၵီႇလူဝ်ႇၵရၢမ်းလႂ်ၼႆႉ 1 ၵီႇလူဝ်ႇလႂ်ၼႆႉ 10 ထိုင် 20 ဝၢတ်ႇၸိူဝ်းၼႆႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇဢူၵ်းၵႆႇၸိူဝ်းၼႆႉၶႃႈၼႃႇ မိူဝ်ႈဢွၼ်တၢင်းၼႆႉ 1 ၵီႇလူဝ်ႇလႂ် 80 ဝၢတ်ႇၶႃႈ မိူဝ်ႈလဵဝ်ၼႆႉၶိုၼ်ႈၵႂႃႇပဵၼ် 95 ဝၢတ်ႇ ၸိူဝ်းၼႆႉၼႆဢေႃႈ။ ယူႇတီႈမႄႈၵႃႉၵူၼ်းၶၢႆတႄႉၵေႃႈ ဢဵတ်းလူၵူၼ်းမႃးသိုဝ်ႉယူႇၼႆသေတႃႉ ၵူၺ်းၵႃႈဝႃႈ မၼ်းၸၢင်ႈႁဵတ်းၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ ၶဝ်လႆႈႁပ်ႉသိုဝ်ႉမႃးၸိူင်ႉႁိုဝ် ၶဝ်ၵေႃႈသမ်ႉၶိုၼ်းလႆႈၶၢႆ ႁဵတ်းၸိူင်ႉၼၼ်ၼႆၶႃႈ။ ၵူၺ်းၵႃႈဝႃႈ ဢၼ်ပဵၼ်ၵူၼ်းသိုဝ်ႉၵူၼ်းၵိၼ်ၶဝ်တႄႉၵေႃႈ ပဵၼ်သမ်ႉဝႃႈၼိူဝ်ႉၵႆႇၵေႃႈၶိုၼ်ႈၵႃႈၶၼ်မၼ်းၼႆသေတႃႉ ၶဝ်ၵေႃႈတိုၵ်ႉသိုဝ်ႉၵိၼ်ယူႇၼႆၶႃႈဝႃႈ။ ၸိူင်ႉႁိုဝ်ၵေႃႈ မၼ်းၵေႃႈသၢင်ႇထုၵ်ႇလိူဝ်မူၼၼ်ႉၶႃႈၼႃႇၼေႃႈ။ မူၼႆႉတႄႉၵေႃႈ မၼ်းၵႃႈႁႅင်းၼႃႇၼၼ်ႉၶႃႈၼႃႇၼေႃႈ 1 ၵီႇလူဝ်ႇၼႆႉၵေႃႈ 200 ပၢႆဝႃႈသင်ဝႃႈ ႁဵတ်းၸိူင်ႉၼၼ်ယဝ်ႉၼႆၶႃႈဢေႃႈ။ မူၼႆႉၵေႃႈ မၼ်းၵေႃႈသမ်ႉမီးလၢႆမဵဝ်းၶႃႈၼေႃႈ မိူၼ်ၸိူင်ႉဝႃႈ ၼိူဝ်ႉမူဝႃႈ မူသၢမ်ၸၼ်ႉဝႃႈ ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ တီႈမိူင်းထႆးၼႆႉ ၼိူဝ်ႉမူၼႆႉ မၼ်းၵႃႈႁႅင်းၼႃႇ ၵႃႈလိူဝ်သေပိူၼ်ႈသုတ်း ၼႂ်းႁွပ်ႈ 50 ပီၶႃႈဝႃႈၼႃႇ ၼႂ်းၶၢဝ်းတၢင်း 50 ပီ ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေလႆႈႁၼ်ၼႂ်းၶၢဝ်ႇထႆးၶႃႈၼေႃႈ ပိူၼ်ႈၵေႃႈဢွၵ်ႇမႃးလၢတ်ႈတင်းၼမ်တင်းလၢႆၶႃႈ ဢၼ်ပဵၼ်ၽူႈၵဵဝ်ႇၶွင်ႈ လူင်ပွင်ၸိုင်ႈၶဝ် ၽူႈမီးပုၼ်ႈၽွၼ်းၶဝ် ပိူဝ်ႈတႃႇတေႁႃလၢႆးတၢင်းၵႄႈလိတ်ႈပၼ်ႁႃ မူၵႃႈၶၼ်ယႂ်ႇၼႆႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ပေႃးမႃးတူၺ်းၶၢဝ်ႇမၢင်ဢၼ်ၵေႃႈ ဢၼ်ပိူၼ်ႈၵေႃႈသမ်ႉၶူၼ်ႉသွၵ်ႈဢွၵ်ႇမႃးၼၼ်ႉၶႃႈၼႃႇၼေႃႈ ယွၼ်ႉပိူဝ်ႈသင်လႄႈ မူၼႆႉမၼ်းၵႃႈမၼ်းပႅင်းလႄႈ ႁဵတ်းၸိူင်ႉၼႆပႃးၶႃႈ။ ယွၼ်ႉပိူဝ်ႈဝႃႈ ဢိင်ၼိူဝ်မူၶႃႈၼေႃႈ မၼ်းၵႃႈႁေၼႆ ၵႆႇၵေႃႈၶိုၼ်ႈၶႃႈ တၢင်းၵိၼ်ပၢင်ႇလၢႆႇၵေႃႈၶိုၼ်ႈမိူၼ်ၵၼ်ၼႆၶႃႈဝႃႈၼႃႇ။ ယူႇတီႈၽူႈသိုဝ်ႇၶၢဝ်ႇၶဝ်ၶႃႈၼေႃႈ ၵေႃႈလႆႈၵႂႃႇတွင်ႈထၢမ် ဢၼ်ပဵၼ်မႄႈၵႃႉၶၢႆတၢင်းၵိၼ်ပၢင်ႇလၢႆႇ ၶဝ်ၵေႃႈလၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ တၢင်းၵိၼ်ပၢင်ႇလၢႆႇၵေႃႈ ၵႃႈၶၼ်မၼ်းၶိုၼ်ႈမိူၼ်ၵၼ်။ ယူႇတီႈပေႃႈၵႃႉမႄႈၵႃႉၶဝ်ၼႆႉၵေႃႈ လႆႈၶိုၼ်ႈၶၼ်မၼ်းၼႆႉ 1 ၵီႇလူဝ်ႇလႂ် 30 ဝၢတ်ႇ ၸိူဝ်းၼႆႉၶႃႈ။ မိူၼ်ၸိူင်ႉၼင်ႇၵုင်ႈၶႃႈၼေႃႈ ၵုင်ႈၼႆႉ မိူဝ်ႈဢွၼ်တၢင်းၶဝ်တေၶၢႆယူႇ 1 ၵီႇလူဝ်ႇၶႃႈၼေႃႈ 270 ဝၢတ်ႇၼႆ မိူဝ်ႈလဵဝ်ၼႆႉတႄႉၵေႃႈ ၶဝ်ၶိုၼ်ႈၵႂႃႇပဵၼ် 300 ဝၢတ်ႇ ၸိူဝ်းၼႆႉယဝ်ႉၼႆဢေႃႈ။ ဢေႃႈၶႃႈ ဢီႈသင်ၵေႃႈၶိုၼ်ႈသဵင်ႈသဵင်ႈမူတ်းမူတ်းၼႆၶႃႈၼႃႇ ဢမ်ႇဝႃႈတေပဵၼ်မူ ပဵၼ်ၵႆႇ ပဵၼ်သင်ၸိူင်ႉၼႆၶႃႈၼေႃႈ။ လိူဝ်ၼၼ်ႉၵူၺ်းဢမ်ႇၵႃးၶႃႈၼႃႇ မိူၼ်ၸိူင်ႉၼင်ႇတီႈၵၢတ်ႇလူင်ၶႃႈၼေႃႈ ၵၢတ်ႇလူင်ဝဵင်းၵဵင်းမႂ်ႇၼၼ်ႉၼႆႉ မၼ်းပဵၼ်ပိုၼ်ႉတီႈတီႈၵူၼ်းဢႅဝ်ႇၵူၼ်းလႄႇၶဝ် ပိူၼ်ႈၵျိူၵ်ႈဢႅဝ်ႇၶႃႈၼေႃႈ ႁႃသိုဝ်ႉတၢင်းၵိၼ်တၢင်းယမ်ႉ ၼိူဝ်ႉမူ ဢၼ်ၶႅပ်းမူ ၸိူဝ်းၼႆႉၶႃႈ ဢၼ်ပဵၼ်ၶွင်ၾၢၵ်ႇဝဵင်းၵဵင်းမႂ်ႇဝႃႈသင်ဝႃႈ ၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈၶိုၼ်ႈၶၼ်မၼ်းမူတ်းၼႆၶႃႈၼေႃႈ ၶႅပ်းမူဝႃႈ သႆႈဢူဝ်ႇ မူၶူဝ်း ၶွင်ၾၢၵ်ႇတွၼ်ႈ ၸိူဝ်းၼႆႉၼႆၶႃႈၼႃႇ ၶိုၼ်ႈ ၼိုင်ႈမဵဝ်းလႂ်ၼႆႉ 1 ၵီႇလူဝ်ႇၵရမ်ႇ 1 ၵီႇလူဝ်ႇၼႆႉၶႃႈၼႃႇ ၶိုၼ်ႈၼႆႉ 30 ထိုင် 50 ၸိူဝ်းၼႆႉလူးၵွၼ်ႇၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈပဵၼ်ၶၼ်တၢင်းၵိၼ်တၢင်းယမ်ႉ တီႈၼႂ်းမိူင်းထႆး ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ဢမ်ႇဝႃႈတေပဵၼ်ၼိူဝ်ႉမူ ၼိူဝ်ႉၵႆႇ ၼိူဝ်ႉၵုင်ႈ ပႃမိုၵ်းၶႃႈၼႃႇ တၢင်းၵိၼ်ပၢင်ႇလၢႆႇ တၢင်းၵိၼ်ဢီႈသင်ၵေႃႈ ၶိုၼ်ႈမူတ်းမူတ်းၼႆၶႃႈၼႃႇ။ ၵမ်းၼႆႉပေႃးပဵၼ်ၵႃႈႁႅင်း ၵႃႈမႃႇၵႃႈႁႅင်းသမ်ႉၶိုၼ်ႈ ႁဵတ်းၼႆၶႃႈၼေႃႈ မၼ်းၵေႃႈႁူပ်ႉထူပ်းတၢင်းယၢပ်ႇၽိုတ်ႇၶႃႈၼႃႇ။ မၢင်ၸိူဝ်းၼႆႉၵေႃႈ တေပၢႆႈၵႂႃႇၵိၼ်ၽၵ်းၶႃႈၼႃႇ ၽၵ်းယိူဝ်ႈၼၢင်းၶဵဝ်ၵေႃႈ ၶိုၼ်ႈမိူၼ်ၵၼ်ၼႆၶႃႈၼႃႇ မၢၵ်ႇၶိူဝ်သူမ်ႈဝႃႈသင်ဝႃႈ ၸိူဝ်းၼႆႉၵေႃႈၶိုၼ်ႈၼႆၼေႃႈ။ တေႁဵတ်းႁိုဝ်ၶႃႈၼႆ ပီႈၼွင်ႉၶႃႈ မိူင်းၵၢင်မိူင်းၵူၼ်းၶႃႈၼေႃႈ ဢီႈသင်ၵေႃႈၶိုၼ်ႈ လၢႆးလႂ်ၵေႃႈသမ်ႉၶိုၼ်ႈၸွမ်းၼႆၼေႃႈ။ လၢႆးလႆႈဢမ်ႇၶိုၼ်ႈၸွမ်းၼႆႉ ယင်းၶႅၼ်းၶႃႈၼႃႇ။ ပေႃးဝႃႈယင်းလႆႈႁဵတ်းၵၢၼ်ႁႅဝ်ၵေႃႈ မီးငိုၼ်းၶဝ်ႈယူႇၼႆၶႃႈ။ ၵူၺ်းၵႃႈ ပေႃးဝႃႈငိုၼ်းၶဝ်ႈၵေႃႈဢမ်ႇမီး ၵၢၼ်ငၢၼ်းၵေႃႈဢမ်ႇလႆႈႁဵတ်းၼႆတႄႉၵေႃႈ မၼ်းၵေႃႈယၢပ်ႇတႄႉတႄႉဝႃႈဝႃႈၼႆၶႃႈဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ႁႅဝ်လႄႈ ႁဝ်းၶႃႈမႃးတူၺ်းငဝ်းလၢႆး ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ-19 တီႈဝဵင်းၵဵင်းမႂ်ႇၶႃႈ။ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 9 ၼႆႉၶႃႈၼႃႇ ႁူပ်ႉထူပ်းႁၼ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ-19 ၼႆႉ 209 ၵေႃႉၶႃႈဢေႃႈ။ 209 ၵေႃႉၼႆၶႃႈ။ မိူဝ်ႈလဵဝ်ၼႆႉၵေႃႈၼႃႇ ပီႈၼွင်ႉၶႃႈ ႁူပ်ႉထူပ်းႁၼ်ၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ-19 ဢၼ်ပဵၼ်ႁူမ်ႈႁွမ်းၸွမ်းၵၼ် ၼႆၶႃႈဝႃႈၼႃႇ တႄႇတႃႇၶရွၼ်ႇၼႆၶႃႈ။ သၢႆၸိူဝ်ႉၽၼ်းတႄႇတႃႇလႄႈတင်းဢူဝ်ႇမီႇၶရွၼ်ႇၼႆႉ မႃးႁူမ်ႈႁွမ်းၵၼ်ႁႅဝ်ၵေႃႈ ပဵၼ်တႄႇတႃႇၶရွၼ်ႇၼႆႉ ပဵၼ်ၵႂႃႇႁဵတ်းၸိူင်ႉၼႆၶႃႈၼႃႇ။ ဢၼ်တေလႆႈဝႃႈ သၢႆၸိူဝ်ႉၽၼ်းမႂ်ႇၼႆႉၼႃႇ ၶဝ်ၵေႃႈမႃးႁူမ်ႈၵၼ် ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၵႂႃႇ ႁဵတ်းၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉၼႆ တီႈၼႂ်းသၢႆးပၢတ်ႉၼႆႉၼေႃႈ ႁူပ်ႉထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းယဝ်ႉ 25 ၵေႃႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ပေႃးဝႃႈမႃးတူၺ်းၶႃႈၼေႃႈ သၢႆၸိူဝ်ႉၽၼ်းၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ-19 ၼႆႉၼႆ မၼ်းၵေႃႈပဵၼ်လွင်ႈတီႈဢၼ်ႁဝ်းၶႃႈဢမ်ႇမုင်ႈမွင်း ယဝ်ႉၵေႃႈဢမ်ႇၶႂ်ႈႁႂ်ႈမၼ်းပဵၼ်ၼႆၶႃႈၼႃႇ။ ၵူၺ်းၵႃႈဝႃႈ မၼ်းၵေႃႈသမ်ႉပေႃးပဵၼ်လႆႈၵႂႃႇယဝ်ႉၼႆၶႃႈၼေႃႈ သၢႆၸိူဝ်ႉၽၼ်းတႄႇတႃႇၶရွၼ်ႇၼႆၶႃႈ။ ယူႇတီႈၽူႈၶူၼ်ႉၶႂႃႉ ၽူႈလဵပ်ႈႁဵၼ်းၶဝ် တီႈၸိုင်ႈမိူင်းသၢႆးပၢတ်ႉၼႆၼေႃႈ လႆႈႁူပ်ႉထူပ်းႁၼ် သၢႆၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ-19 သၢႆၸိူဝ်ႉၽၼ်းမႂ်ႇၶႃႈၼေႃႈ တီႈဢၼ်မိူၼ်တႄႇတႃႇၶႃႈ။ ပေႃးယဝ်ႉၵေႃႈ မႃးႁူမ်ႈၵၼ်ႁဵတ်းၼႆၶႃႈ။ ၶဝ်ၵေႃႈႁွင်ႉဝႃႈ တႄႇတႃႇၶရွၼ်ႇၼႆ ပဵၼ်ဝႆႉႁဵတ်းၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉ ႁူပ်ႉထူပ်းႁၼ် ၵူၼ်းတိတ်းၸပ်းၸိူဝ်ႉမႅင်း တီႈသၢႆးပၢတ်ႉၼႆႉၶႃႈၼႃႇ 25 ၵေႃႉၼႆၶႃႈ။ 11 ၵေႃႉၼႆႉ ၼွၼ်းလိုဝ်ႈႁိုဝ် ဢေႃႈ ၼွၼ်းယွတ်ႈယႃတူဝ်ဝႆႉယူႇတီႈႁူင်းယႃၼႆၶႃႈဢေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ 14 ၵေႃႉတႄႉၵေႃႈ ၵူတ်ႇထတ်းထူပ်းႁၼ်တီႈၵူၼ်းဝၢၼ်ႈၵူၼ်းမိူင်းယူဝ်းယူဝ်း ဝႃႈၸိူင်ႉၼင်ႇၼႆၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈသၢႆၸိူဝ်ႉၽၼ်းဢၼ်ၼႆႉၶႃႈၼေႃႈ ၵေႃႈဢမ်ႇပႆႇမီးၶေႃႈမုၼ်းဢၼ်ဢွၵ်ႇမႃးဝႃႈ မၼ်းႁၢဝ်ႈႁႅင်းမွၵ်ႈၵႃႈႁိုဝ် ပေႃးယဝ်ႉၵေႃႈ မၼ်းတေၽႄႈလႆႈဝႆး ၸိူင်ႉႁိုဝ်ၸိူင်ႉႁႃၽွင်ႈလႄႈ ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ၼႆႉၵေႃႈ သၢႆၸိူဝ်ႉၽၼ်းမႂ်ႇၶႃႈၼေႃႈ ပေႃးမီးမႃးထႅင်ႈယဝ်ႉၼႆၶႃႈၼႃႇ။ သမ်ႉပေႃးဢမ်ႇၸၢင်ႈဝႃႈႁိုဝ်ၶႃႈၼေႃႈ ငဝ်းလၢႆးၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ-19 ၼႆႉ ႁႅဝ်လႄႈ မိူဝ်ႈၵႆႈၼႆႉၶႃႈၼေႃႈ ၶႃႈၵေႃႈလႆႈႁၼ်မႅၼ်ႈၶၢဝ်ႇငၢဝ်းၶႃႈ တီႈၼႂ်းမိူင်းထႆးၼႆႉ မိူဝ်ႈလဵဝ်ၼႆႉၶႃႈ တီႈၼႂ်းမိူင်းထႆးၼႆႉၵေႃႈ ပိူၼ်ႈဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ ဝႃႈႁႂ်ႈပိၵ်ႉၽပ်ႉ ၽပ်ႉဝႃႈပႃး ဝႃႈၸိူင်ႉၼႆ တူဝ်ႈမိူင်းထႆးၼႆႉၶႃႈဢေႃႈ တူဝ်ႈတင်းမိူင်းထႆးၼႆႉၶႃႈ တင်ႈတႄႇဝၼ်းမိူဝ်ႈၼႆႉ ဝၼ်းထီႉ 9 ၶႃႈၼေႃႈ တေႃႇပေႃးထိုင်ဝၼ်းထီႉ 31 ၼႆႉ ဝႃႈၸိူင်ႉၼႆၶႃႈ။ မိူဝ်ႈလဵဝ်ၵေႃႈ ၸိူင်ႉၼင်ႇဝႃႈၼၼ်ႉၼႃႇဝႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ-19 တီႈမိူင်းထႆးၼႆႉ မၼ်းၵိုင်ႉၵၢင်ႉၽႄႈမႃး ႁၢဝ်ႈႁၢဝ်ႈႁႅင်းႁႅင်းႁေ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵေႃႈသုၵ်ႉသုၵ်ႉသၵ်ႉသၵ်ႉဝႆႉၶႃႈၼေႃႈ ပေႃးဝႃႈႁဝ်းၶႃႈ တူၺ်းၶၢဝ်ႇတူၺ်းငၢဝ်းၼၼ်ႉၶႃႈၼႃႇ။ ၵေႃႈပိူဝ်ႈၼၼ်လႄႈ ပိူဝ်ႈတႃႇတေၵုမ်းၵမ်လႆႈ ၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ-19 ၼႆၶႃႈၼေႃႈ ယူႇတီႈတၢင်းမိူင်းထႆးၼႆႉၶႃႈ ၵေႃႈလႆႈဢွၵ်ႇပၵ်းပိူင်မႃးဝႃႈ မိူၼ်ၼင်ႇၽပ်ႉဝႃႈပႃး ဝႃႈၸိူင်ႉၼၼ် ႁႂ်ႈပိၵ်ႉတူဝ်ႈမိူင်းထႆးၼႆႉဢေႃႈ တင်ႈတႄႇမိူဝ်ႈၼႆႉ တေႃႇပေႃးထိုင်ဝၼ်းထီႉ 31 ၼႆႉၶႃႈ။ မိူဝ်ႈလဵဝ်ၼႆႉၼႆႉ ႁူပ်ႉထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၼႆႉ 8000 ၵေႃႉ ၸိူဝ်းၼႆႉယဝ်ႉၼႆၶႃႈဝႃႈ ပီႈၼွင်ႉၶႃႈ။ ဢေႃႈၶႃႈ ၵေႃႈတေလႆႈဝႃႈ ဝႆးတႄႉတႄႉၶႃႈၼေႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ-19 ၼႆႉ ဢၼ်မိူဝ်ႈပူၼ်ႉမႃး ဢမ်ႇပေႃးႁိုင်ၼႆႉ မိူၼ်ႁၢင်ႈမိူဝ်ႈပူၼ်ႉမႃး ဢမ်ႇပႆႇပေႃးႁိုင်သင်ၵူၺ်းၶႃႈၼေႃႈ။ တီႈဢၼ်ဝႃႈ ႁူပ်ႉထူပ်းႁၼ်တၢင်းပဵၼ်ၶူဝ်ႊဝိတ်ႉ-19 သၢႆၸိူဝ်ႉၽၼ်းမႂ်ႇ ၵေႃႉသွင်ၵေႃႉ ႁဵတ်းၼႆၵူၺ်းၶႃႈၼေႃႈ။ မိူဝ်ႈလဵဝ်ၼႆႉ သမ်ႉပေႃးမီးဢၢၼ်ႇႁူဝ်ႁဵင်မၼ်းယဝ်ႉၼႆ တေလႆႈဝႃႈ ၽႄႈဝႆးတႄႉတႄႉၼႆၶႃႈဢေႃႈ။ ၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼႃႈ။ ယွၼ်းသူးပၼ် ႁႂ်ႈလႆႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈဢေႃႈ။ ၶေႃႈမုၼ်းဢၼ်မူၵႃႈၵႆႇၵႃႈၸိူဝ်းၼၼ်ႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇ ဢွၵ်ႇဝႆႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ဢီႈသင်ၵေႃႈ ၵႃႈမူတ်း တေၵႂႃႇၵိၼ်ဢီႈသင်ၶႃႈၼႆ ပီႈၼွင်ႉၶႃႈ။ ဝူၼ်ႉဢွၵ်ႇသင်ၸိူင်ႉႁိုဝ်ၼႆ ၼႄႉၼမ်းလႆႈၼႆၶႃႈၼေႃႈ။ မူၵေႃႈၵႃႈ ၵႆႇၵေႃႈၵႃႈ ၵုင်ႈၵေႃႈၵႃႈ ပႃၵေႃႈၵႃႈ ၵႃႈၵူႈမဵဝ်း ၽၵ်းၵေႃႈၵႃႈ ၼႆၼေႃႈ။ သမ်ႉဢမ်ႇႁူႉတေၵိၼ်သင်ဢဝ်ၼႆၶႃႈၼႃႈ။ ထႅင်ႈဢိတ်းမႃး ႁမ်ႉၶဝ်ႈသၢၼ်ၵေႃႈၵႃႈထႅင်ႈၼႆလႄႈ ဢမ်ႇလူဝ်ႇဝႃႈႁိုဝ်ၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။